ဢေႃႈၶႃႈ မႂ်ႇသုင်တႆးၵေႃႉတႆးသဵဝ်ႇၶဝ် ထႅင်ႈဝၼ်းၼိုင်ႈၼႆႉၶႃႈၼႃႈ။ မိူဝ်ႈၼႆႉ ဝၼ်းဢႃးတိတ်ႉ ထီႉ 26 လိူၼ်ထီႉ 3 ၶရိတ်ႉသၵ်ႉၵရၢတ်ႈ 2023 ၼႆႉၶႃႈၼႃႈ။ ၵေႃႈ မိူဝ်ႈၼႆႉၵေႃႈ မႃးဢပ်ႉတဵတ်ႉၵၼ် ထႅင်ႈဝၼ်းၼိုင်ႈၶႃႈၼႃႈ။ ၵေႃႈ ၵၢၼ်တီႈႁဝ်းတေလႅၵ်ႈလၢႆႈၸၢတ်ႈပၢၼ်ႁဝ်းလႆႈၼႆႉၶႃႈၼေႃႈ ႁဝ်းၵေႃႈ လူဝ်ႇလႆႈလႅၵ်ႈလၢႆႈတၢင်းဝူၼ်ႉႁဝ်းဢွၼ်တၢင်းၼႆႉၶႃႈၼႃႈ။ တၢင်းဝူၼ်ႉႁဝ်းၼႆႉ လမ်ႇလွင်ႈတႄႉတႄႉၶႃႈၼႃႈ။ မၢင်ၵေႃႉဝႃႈ ႁဵတ်းသင်ၵေႃႈလႆႈ ပိူဝ်ႈႁဝ်းဝူၼ်ႉလႆႈ ႁဝ်းတေဢမ်ႇတူၵ်းလိုၼ်းၼႆႉၶႃႈၼႃႈ။ မၢင်မဵဝ်းမၼ်းၵေႃႈ ၸၢင်ႈတူၵ်းလိုၼ်းလႆႈၶႃႈၼႃႈ။ ၶၢဝ်းယၢမ်းႁဝ်း မီးၶိတ်ႇၸမ်ၵတ်ႉၼႆႉၶႃႈၼေႃႈ။ ၶႂၢမ်းဢူတ်းထူၼ်းၵေႃႈ မီးၶိတ်ႇၸမ်ၵတ်ႉၼႆႉၶႃႈၼႃႈ။ ၶၢဝ်းယၢမ်းႁဝ်းၵေႃႈ မိူၼ်ၵၼ်ၶႃႈ။ မၢင်ၸိူဝ်ႉမၢင်လွင်ႈ ႁဝ်းဝူၼ်ႉဝႃႈ မၼ်းထုၵ်ႇယဝ်ႉၼႆႉၶႃႈၼႃႈ။ ႁဝ်းဢမ်ႇယွမ်းလႅၵ်ႈလၢႆႈ ႁဝ်းဢမ်ႇယွမ်းပဵၼ်ႇပႅင်းၼႆႉၶႃႈၼႃႈ။ မၼ်းၵေႃႈ ၸၢင်ႈတူၵ်းလိုၼ်းၶႃႈဢေႃႈ။ မိူၼ်ၼင်ႇၽူင်းၶႃႈၼႃႈ မိူၼ်ၼင်ႇၽူင်းၵူႈပွၵ်ႈဢႃႈ တီႈၵူၼ်းတီႈၶဝ်ႈမႃးမိူင်းထႆးႁိုင် ပရမၢၼ်း 7 8 9 ပီ 10 ပီၶႃႈၼႃႈ တေႁူႉလီၶႃႈၼေႃႈ။ ၼူဝ်ႇၵီႇယႃႇၼႆႉၶႃႈၼႃႈ ၼူဝ်ႇၵီႇယႃႇၼႆႉ ဢူဝ်ႈ ၵူႈပွၵ်ႈၼႆႉ လင်လိူဝ်ပိူၼ်ႈမူတ်းၶႃႈ ၼႂ်းၸၢၼ်ႈပဵၼ်ဢၢႆႇၽူင်းၶႃႈၼႃႈ တီႈယူႇမိူင်းထႆးၼႆႉၶႃႈၼေႃႈ။ ၵွပ်ႈၸိူင်ႉၼၼ်ၶႃႈ ၵွပ်ႈပိူဝ်ႈၶဝ်ယုမ်ႇယမ်တူဝ်ၶဝ် ၶဝ်ဢမ်ႇယွမ်းလႅၵ်ႈလၢႆႈၼႆႉၶႃႈၼႃႈ။ မိူဝ်ႈလဵဝ် ၵူၼ်းထႅပ်ႈဢမ်ႇႁူႉၸၵ်းယဝ်ႉၶႃႈၼႃႈ ၼူဝ်ႇၵီႇယႃႇၼႆႉၶႃႈၼေႃႈ။ ၵွပ်ႈၸိူင်ႉၼၼ်ၶႃႈ မၢင်မဵဝ်းၵေႃႈ ၸၢင်ႈတူၵ်းလိုၼ်းလႆႈၼႆႉၶႃႈၼႃႈ။ တေႃႇထိုင်မိူဝ်ႈလဵဝ်ၼႆႉ ၶဝ်တေတေႃႇသူႈၶိုၼ်းၵႃႈႁိုဝ်ၵေႃႈယဝ်ႉ ၶဝ်ဢမ်ႇၶိုၼ်ႈမႃးပဵၼ်ဢၼ်လင်တီႈသုတ်းလႆႈ တေႃႇထိုင်မိူဝ်ႈလဵဝ်ၼႆႉၶႃႈၼႃႈ။ ၵွပ်ႈၼၼ်ၶႃႈ မိူၼ်ၼင်ႇသမ်ႇသုင်းၶႃႈၼေႃႈ မေႃလႅၵ်ႈလၢႆႈၼႆႉၶႃႈၼႃႈ ႁဵတ်းႁႂ်ႈၶဝ်ၸုၵ်းယူႇလႆႈ တေႃႇထိုင်ဝၼ်းမိူဝ်ႈၼႆႉၶႃႈၼႃႈ။ ယဝ်ႉၵေႃႈ ဢွၵ်ႇမႂ်ႇၵူႈပီ ၵူႈလိူၼ် ၵူႈၶႆႈ ၵူႈဝၼ်းၵွၼ်ႇၶႃႈၼႃႈ။ ၵွပ်ႈၼၼ်ၶႃႈ ၵူၼ်းႁဝ်း မၢင်ၸိူဝ်ႉမၢင်လွင်ႈ ႁဝ်းတေပႆသဵၼ်ႈတၢင်းၵဝ်ႇၵဝ်ႇ ႁဝ်းဝူၼ်ႉဝႃႈမၼ်းထုၵ်ႇယဝ်ႉၼႆၶႃႈၼႃႈ။ ပေႃးႁဝ်းဢမ်ႇယွမ်းလႅၵ်ႈလၢႆႈၼႆၵေႃႈ ႁဝ်းၵႂႃႇႁႃသဵၼ်ႈတၢင်းမႂ်ႇမႂ်ႇၼၼ်ႉ မၼ်းဢၢတ်ႇတေလီလိူဝ်သဵၼ်ႈတၢင်းၵဝ်ႇၵဝ်ႇၵေႃႈ ၸၢင်ႈပဵၼ်လႆႈၼႆၶႃႈၼႃႈ။ ၵွပ်ႈပိူဝ်ႈၸိူင်ႉၼၼ်ၶႃႈ ႁဝ်းၶႂ်ႈမီးတၢင်းႁူႉ ႁဝ်းၶႂ်ႈမီးတၢင်းလၢႆးလႆႈ တီႈၼမ်ၶိုၼ်ႈၼႆၶႃႈၼႃႈ။ ယႃႇပႂ်ႉပိူၼ်ႈမႃးလၢတ်ႈၼႄ ယႃႇပႂ်ႉပိူၼ်ႈမႃးၸီႉၼႄၶႃႈၼေႃႈ။ ႁဝ်းတေလႆႈသွၵ်ႈႁႃ ႁဵၼ်းႁူႉၽွင်ႈၼႆၶႃႈၼႃႈ။ ၵေႃႈယူႇတီႈတူဝ်ႁဝ်းၼႆၶႃႈၼႃႈ။ ဢၼ်ၼႆႉတီႈႁဝ်းယုၵ်ႉယွမ်းၼႆၶႃႈ ႁဝ်းတေႁူႉတူဝ်ႁဝ်းလီလိူဝ်ပိူၼ်ႈၼႆၶႃႈၼႃႈ။ ၶႃႈႁဝ်းဢမ်ႇၸႂ်ႈၵူၼ်းမေႃလၢတ်ႈ မေႃလၢတ်ႈၵတ်ႉလၢတ်ႈၶႅၼ်ႇ ဢမ်ႇၸႂ်ႈၵူၼ်းႁဵၼ်းႁူႉၸူပ်းသုင်ဢီႈသင်ၶႃႈၼႃႈ။ ၶႃႈႁဝ်းပဵၼ်ၵူၼ်းထမ်ႇမတႃႇ ႁဵၼ်းလိၵ်ႈႁဵၼ်းလၢႆးၵေႃႈ ပေႃးႁူႉမႄႈမၼ်းၸိူင်ႉၼၼ်ၵူၺ်းၶႃႈၼႃႈ။ လႄႈဝႃႈ ၶတ်းၸႂ်ႁဵၼ်းႁူႉမႃးလႄႈ ပေႃးဢၢၼ်ႇဢွၵ်ႇတႅမ်ႈလႆႈၸိူင်ႉၼၼ်ၵူၺ်းၶႃႈၼႃႈ။ ဢမ်ႇဝႃႈလိၵ်ႈတႆးလိၵ်ႈထႆးၶႃႈၼေႃႈ ၵေႃႈမိူၼ်ၵၼ်ၵူၺ်းၶႃႈၼႃႈ။ ၵွပ်ႈၸိူင်ႉၼၼ်ၶႃႈ လိူမ်ႈတူၼ်ႈတီႈတူဝ်ႁဝ်းၼႆၶႃႈၼႃႈ။ ႁဝ်းလူဝ်ႇလႆႈတူၺ်းတူဝ်ႁဝ်းဝႃႈ တၢင်းယုၵ်ႉယွမ်းႁဝ်းမီးၸိူင်ႉႁိုဝ်လၢႆလၢႆၼႆၶႃႈၼႃႈ။ ၸွမ်းၼင်ႇတီႈႁဝ်းႁႃလႆႈ ၸွမ်းၼင်ႇတီႈႁဝ်းဝႃႇသၼႃႇ ၸွမ်းၼင်ႇတီႈႁဝ်းၶႂ်ႈလႆႈၶႂ်ႈပဵၼ်ၼႆၶႃႈၼႃႈ။ ႁဝ်းၵေႃႈတွင်ႈၶတ်းၸႂ်ၵူၺ်းႁဝ်းၸိူင်ႉၼၼ်ၶႃႈၼေႃႈ။ ၵေႃႈႁဝ်းၵေႃႈယႂ်ႇယဝ်ႉၼႆၶႃႈၼႃႈ။ ႁဝ်းဢမ်ႇၸႂ်ႈဝႃႈတေၵႂႃႇသွၼ်ၵႃႈၶၢင်ႈ မိူၼ်မိူဝ်ႈႁဝ်းၵေႃႉလဵၵ်ႉၼႆၶႃႈၼေႃႈ။ ၵွပ်ႈၸိူင်ႉၼၼ်ၶႃႈ မၢင်ၸိူဝ်ႉမၢင်မဵဝ်း ႁဝ်းၵေႃႈလူဝ်ႇလႆႈမေႃလႅၵ်ႈလၢႆႈတီႈတူဝ်ႁဝ်းၼႆၶႃႈၼႃႈ။ ႁဝ်းၶႂ်ႈမီးလၢႆးလႆႈၽိူမ်ႉ ႁဝ်းၵေႃႈသွၵ်ႈႁႃႁဵၼ်းႁူႉၼႆၶႃႈၼေႃႈ။ ႁဝ်းၵေႃႈတေလႆႈမီးလၢႆးလႆႈ ၽိူမ်ႉၶိုၼ်ႈထႅင်ႈတၢင်းၼိုင်ႈၼႆၶႃႈၼႃႈ။